မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢွၼ်လုၵ်ႈၶႃႈမႃး သပၢႆးလီ ၶၢႆသုၼ် GI ၼေႃႈ။ မိူဝ်ႈၼႆႉတႄႉ ပေႃးမႃးၼမ်ၶႃႈ မႃး 11 ၵေႃႉ 12 ၵေႃႉ မႃးထူတ်းလွင်းၼေႃႈ မႃးထူတ်းလွင်း။ ယဝ်ႉၵေႃႈ မိူဝ်ႈၼႆႉ လႅပ်ႈတေမီးၶိဝ်းၶႃႈၼေႃႈ။ ၸႃႉပိုတ်ႇမႃး 2 ဝၼ်း ပိုတ်ႇမႃးမိူဝ်ႈဝႃး ယဝ်ႉၵေႃႈ မိူဝ်ႈၼႆႉ တွၼ်ႈတႃႇလုၵ်ႈၶႃႉႁဝ်းၶႃႈ ဢၼ်မႃး 11 12 ၵေႃႉၼႆႉ လႆႈဝႃႈၵၢၼ်လီတႄႉၶႃႈၼေႃႈ။ တေလႆႈယိပ်းၽၢတ်ႉသပွတ်ႉ ဢွၼ်တၢင်းပိူၼ်ႈ ၽၢတ်ႉသပွတ်ႉ GI ဝီႇသႃႇ လႆႈထိုင်လိူၼ်ထီႉ 9 ၶႃႈၼေႃႈ။ ယဝ်ႉၵေႃႈ ၼႂ်းဢႃးတိတ်ႉၼႃႈၼႆႉၵေႃႈ တေမီးမႃး ၵူႈဢႃးတိတ်ႉၼႃႇ ၼိုင်ႈဢႃးတိတ်ႉလႂ် 3 ဝၼ်းလႂ် ၸႃႉၵႂႃႇၸိူင်ႉၼႆ ၼိုင်ႈပွၵ်ႈလႂ် တေမႃး 30 ၵေႃႉ ထိုင် 60 ၵေႃႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼိုင်ႈၼၢႆးၼႃႈၼႆႉ ပိူၼ်ႈပၼ်ၶဝ်ႈတႃႇ 60 ၵေႃႉၼႃႇ။ ပေႃးႁဝ်းၵပ်းသိုပ်ႇသွင် လႆႈသွင်ပေႃႇရိသတ်းၼႆၵေႃႈ တေလႆႈ 120 ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵႃႈတေၶဝ်ႈသုၼ် GI ၼႆၵေႃႈ မႃးၼင်ႈပုင်တႅၵ်ႈ ဢၼ်ၼႆႉၶႃႈၼႃႇ။ မၼ်းတေမီးတူႈၶွၼ်ႇထဵၼ်ႇၼိူဝ်ႇ ဢၼ်ပိူၼ်ႈပိုတ်ႇဢွပ်ႉၾိတ်ႉၼႃႇ ဢွပ်ႉၾိတ်ႉလႂ် ဢွပ်ႉၾိတ်ႉလႂ်ၼႃႇ ၼိုင်ႈတီႈၼႆႉ ပိူၼ်ႈတေပၼ် 60 ၵေႃႉ 60 ၵေႃႉၼေႃႈ ၼိုင်ႈၶိဝ်း။ ၵွပ်ႈၼၼ်လႄႈ ပေႃးႁဝ်းၶႂ်ႈလႆႈ 120 ၼႆၵေႃႈ ႁဝ်းၵေႃႈလူဝ်ႇလႆႈၵပ်းသိုပ်ႇဝႆႉသွင်တီႈၼႃႇ။ ၵွပ်ႈၼၼ်လႄႈ ႁႂ်ႈပီႈၼွင်ႉႁဝ်းၶဝ် ႁူႉၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႃးႁဵတ်းသင်ၼႃႇ။ မႃးထၢႆႇပပ်ႉသီၶဵဝ်ၶႃႈ။ မႃးၼႆႉ လုၵ်ႈၶႃႉၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ တေလၢတ်ႈႁၢင်ႈၼႃႇ မႄႈလဵင်ႉ။ ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပႃးလုၵ်ႈၶႃႉမႃးႁဵတ်းပၢတ်ႉသပွတ်ႉၼႆၶႃႈၼေႃႈ သီၶဵဝ်ၶႃႈ။ ၵူၺ်းဝီႇသႃႇမၼ်းတေလႆႈထိုင်ၶႃႈႁိုဝ်ၼႆ ႁဝ်းၶႃႈပႂ်ႉလုၼ်းၵၼ်ဝႃႈ တေလႆႈထိုင်ၶႃႈႁိုဝ်။ ၸိူင်ႉၼင်ႇၵူၼ်းယူႇၵႃႈၼႆႈ ႁဵတ်းယင်းပႆႇႁူႉဝႃႈ ဝီႇသႃႇမၼ်းၶဝ်တေဢွၵ်ႇပၼ်ထိုင်လိူၼ်လႂ်ၵၼ်တႄႉတႄႉၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵုမ်ႇတေႃႇဢႃႇယုၼႆၶႃႈၼေႃႈ ဢၼ်ၼႆႉ မိူဝ်ႈ 31 မီႇၼႃႇၼႆႉ သင်ၸိူဝ်ႉဝႃႈ ပီႈၼွင်ႉၵူၺ်းၵေႃႉၶဝ် ၶႂ်ႈပႂ်ႉႁႂ်ႈဝႂ်ႁဵတ်းၵၢၼ် ဢၼ်တေႃႇဢႃႇယုဢွၵ်ႇမႃး ႁႂ်ႈၸင်ႇၵွႆႈမႃးႁဵတ်းၵေႃႈလႆႈၼႆၶႃႈၼေႃႈ။ တႄႇသင်ၸိူဝ်ႉဝႃႈ ဢမ်ႇၶႂ်ႈပႂ်ႉၼႆ ၶႂ်ႈယိုၼ်ႈတၢင်းၽူႈလဵဝ်ၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵုမ်ႇမႂ်ႇပႂ်ႉပၼ်ဢိတ်းၼိုင်ႈၶႃႈၼႃႇ။ ယိုၼ်ႈလၢႆးၸိုဝ်ႈဝႆႉလႆႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တွၼ်ႈတႃႇၵူၼ်းဢၼ်ႁဵတ်းဝတ်ႉမႂ်ႇၼၼ်ႉၶႃႈၼေႃႈ ဢၼ်ၵႂႃႇတူတ်ႇဢတ်ႉတလၵ်ႉ ၸႅတ်ႈတႅတ်ႈၸမ်ၶႃႈၶဝ်ၼၼ်ႉ ပေႃးဝႃႈ ႁဵတ်းၽၢတ်ႉသပွတ်ႉယဝ်ႉ ထၢႆႇဝတ်ႉသီၶွင်ႇလႆႈၼႆၶႃႈၼေႃႈ။ မီးၶၢဝ်ႇဢွၵ်ႇမႃး ၵွပ်ႈၼၼ်လႄႈ တႅတ်ႈတေႃးႁႃႉ ဢမ်ႇတႅတ်ႈတေႃးႁႃႉၼႆၵေႃႈ တေလႆႈပႂ်ႉတူၺ်း မိူဝ်ႈၼႆႉ ဝၼ်းထီႉ 19 ၶႃႈၼေႃႈ။ တေလႆႈပႂ်ႉတူၺ်းသဵင်ႈလိူၼ်ၼႆႉ ငိၼ်းၶၢဝ်ႇမႃးဝႃႈတႄႉဝႃႈ တေလႆႈႁဵတ်းၽၢတ်ႉသပွတ်ႉယဝ်ႉ ၸင်ႇၵွႆႈထၢႆႇဝတ်ႉသီၶွင်ႇလႆႈၼႃႇ။ ဢၼ်ပဵၼ်ၵုမ်ႇဝတ်ႉမႂ်ႇၼၼ်ႉၶႃႈၼႃႇ။ ဢၼ်ၵုမ်ႇတေႃႇၼႆႉၵေႃႈ ပိူၼ်ႈတေႁႂ်ႈယဝ်ႉ ၽၢႆႇၼႂ်းလိူၼ်ထီႉ 4 ၼႃႇ။ တင်းၵုမ်ႇတေႃႇႁေ တင်းဝတ်ႉမႂ်ႇႁေၼႃႇ ပိူၼ်ႈတေႁႂ်ႈယဝ်ႉ ၽၢႆႇၼႂ်းလိူၼ်ထီႉ 6 ၼႆႉၼေႃႈ မိထုၼႃႇ။ ၵွပ်ႈၼၼ်လႄႈ ၸႂ်ႈႁိုဝ် ဢမ်ႇၸႂ်ႈႁိုဝ်ၼႆ ငဝ်းလၢႆးဢၼ်ၼၼ်ႉ မၼ်းၸၢင်ႈလိူၼ်ႈလႆႈ တေႃႇမိူဝ်းၼႃႈ 60 ဝၼ်း 2 လိူၼ်ၼႃႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ပၢႆႉပၢႆး။